မႂ်ႇသုင်တင်းသဵင်ႈၶႃႈ။ ဝီႇတီႇဢူဝ်ႇဢၼ်ၼႆႉတႄႉ ၶႃႈတေလၢတ်ႈလွင်ႈ ႁူဝ်ပဝ်ႈ ULA ၽူႈၵွၼ်းသိုၵ်း AA ၼၼ်ႉၶႃႈဢေႃႈ။ ဢၼ်တင်းၼမ်ႁူႉၸၵ်းၵၼ်ဝႃႈ AA သိုၵ်းဢူးသီးၸူဝ်ႈ ပူဝ်ႇၸူဝ်ႈ ထုၼ်းမျၢတ်ႉၼၢႆႇ ၽူႈၵွၼ်းသိုၵ်းလူင် ၸွမ်ႁၢၼ် ထုၼ်းမျၢတ်ႉၼၢႆႇ ၼၼ်ႉၶႃႈဢေႃႈ။ ထုၼ်းမျၢတ်ႉၼၢႆႇၼႆႉ မၼ်းပဵၼ်ၽႂ် လုၵ်ႉတီႈလႂ်မႃး တၢင်းယိူင်းဢၢၼ်းမၼ်း ပဵၼ်ဢီသင်တႄႉတႄႉ။ ၸွမ်ႁၢၼ် ထုၼ်းမျၢတ်ႉၼၢႆႇၼႆႉ ၵိူတ်ႇမိူဝ်ႈပီ 1978 လိူၼ်ၼူဝ်ႇဝႅမ်ႇပႃႇ 7 ၶမ်ႈ ဝၼ်းဢင်းၵၢၼ်း။ မိူဝ်ႈလဵဝ် ဢႃႇယုမၼ်း တိုၵ်ႉမီး 47 ၵူၺ်းဢေႃႈ။ တေလႆႈဝႃႈ တိုၵ်ႉၼုမ်ႇတိုၵ်ႉလဵၵ်ႉယူႇ။ ၸႃႇတိတီႈၵိူတ်ႇမၼ်းတႄႉ ၵိူတ်ႇတီႈဝဵင်းသိတ်ႉတူၺ်ႇ ၸႄႈမိူင်းရၶႅင်ႇ။ ၸိုဝ်ႈဢူႈ လုင်းသူၺ်ႇမျႃႉဢွင်ႇ၊ ၸိုဝ်ႈမႄႈ တေႃႇမမျႃႉတၢၼ်း။ ၶဝ်မီးပီႈၼွင်ႉႁူမ်ႈတွင်ႉ ၸဵတ်းၵေႃႉသေ ထုၼ်းမျၢတ်ႉၼၢႆႇ ပဵၼ်ၵေႃႉထီႉသွင်။ ၸိုဝ်ႈမေး ၼၢင်းမၼေးသႃႇၽျူႇ။ ၵၢၼ်ႁဵၼ်းတႄႉ မိူဝ်ႈလဵၵ်ႉ ၶိုၼ်ႈႁူင်းႁဵၼ်းလူင်ပွင်ၸိုင်ႈမၢၼ်ႈ ဢထၵ 2 တီႈဝဵင်းသိတ်ႉတူၺ်ႇ တေႃႇပေႃးဢွင်ႇပူၼ်ႉၸၼ်ႉ 10။ ၽိူဝ်ႇဢွင်ႇပူၼ်ႉၸၼ်ႉ 10 ယဝ်ႉ သိုပ်ႇၶိုၼ်ႈၸၼ်ႉၸွမ် ၽၢႆႇပၢႆးမၢႆမီႈ ဢုပတေႇ လေႃး တီႈၸၼ်ႉၸွမ်သိတ်ႉတူၺ်ႇ။ ၸႂ်ၶႂ်ႈယိပ်းၵွင်ႈၵၢင်ႇ လုၵ်ႉၽိုၼ်ႉၸဝ်ႈဢႃႇၼႃႇသိုၵ်းမၢၼ်ႈတႄႉ မီးမႃးသေမိူဝ်ႈတေၸႃႉၶိုၼ်ႈၸၼ်ႉၸွမ်ၼၼ်ႉယဝ်ႉ ဝႃႈၼႆသေတႃႉ ၽွင်းၼၼ်ႉပဵၼ်ၽွင်းတိုၵ်ႉလၵ်ႉႁႃသဵၼ်ႈတၢင်း တႃႇတေလုၵ်ႉၽိုၼ်ႉသိုၵ်းမၢၼ်ႈယူႇ ဝႃႈၼႆ။ မိူဝ်ႈပီ 1990 ၼၼ်ႉ မိူဝ်ႈမၼ်းၸဝ်ႈလုၵ်ႉမိူင်းရၶႅင်ႇသေ မႃးလႄႇဝဵင်းတႃႈၵုင်ႈ ၼႂ်းၸႂ်ဢွၵ်ႇမႃးဝႃႈ ၸိုင်ႈမိူင်းရၶႅင်ႇႁဝ်းတႄႉ လပ်းသိင်ႇၽိုတ်ႉၽိုတ်ႉ မႃးတူၺ်းဝဵင်းလူင်တႃႈၵုင်ႈ ၽႆးပေႃးႁိူဝ်ႈလႅင်းလူင်ၵႂႃႇသဵင်ႈ ၵၢင်ၶိုၼ်းၵေႃႈ သမ်ႉပေႃးတၢၼ်ႇၵၢင်ဝၼ်း။ မိူင်းရၶႅင်ႇလႄႈ မိူင်းတႃႈၵုင်ႈၼႆႉ ပိုင်ႈၵၼ်ၽႃႈလႄႈလိၼ် မိူၼ်မိူင်းၽီလႄႈမိူင်းငရၢႆး။ ပေႃးၼၼ် သိုၵ်းမၢၼ်ႈၶဝ် ဢမ်ႇမီးလွင်ႈၽဵင်ႇပဵင်းၼႆသေ ၽင်ၸႂ်ဝႆႉဝႃႈ ဝၼ်းၼိုင်ႈ ဢၢၼ်းၽိုၼ်ႉၶိုၼ်းသိုၵ်းမၢၼ်ႈ ဝႃႈၼႆ။ ၸႂ်ႈတႄႉၶႃႈဢေႃႈ။ ၼႂ်းမိူင်းႁူမ်ႈတုမ်ႁဝ်းၶႃႈၼႆႉ ၸႄႈမိူင်းဢၼ်ၽၢၼ်သေပိူၼ်ႈၼႆႉ ပဵၼ်မိူင်းၶျၢင်းၶႃႈဢေႃႈ။ မၢႆသွင်သမ်ႉ ပဵၼ်မိူင်းရၶႅင်ႇ။ ၶဝ်သွင်ၸႄႈမိူင်းၼႆႉ ၽၢၼ်သေပိူၼ်ႈၶႃႈ။ ၵွပ်ႈၼၼ်လႄႈ ထုၼ်းမျၢတ်ႉၼၢႆႇဝႃႈ သုၼ်ႇလႆႈသုၼ်ႇပဵၼ် တွၼ်ႈတႃႇမိူင်းရၶႅင်ႇၼႆႉ ဢႃႇၽႃႇမိုဝ်းသေ တုၵ်းယွၼ်းဢဝ်တႄႉ မၼ်းတေဢမ်ႇလႆႈ၊ တင်ႈပႃႇတီႇၵၢၼ်မိူင်းသေ တုၵ်းယွၼ်းဢဝ် ၼႂ်းၶႂၢင်ႇတြႃးၵေႃႈ မၼ်းတိုၼ်းတေဢမ်ႇလႆႈ။ ယွၼ်ႉပိူဝ်ႈဝႃႈ သိုၵ်းမၢၼ်ႈၶဝ်ၼႆႉ ၶဝ်ဢမ်ႇၸိူၵ်ႈၵႂၢမ်းလီၵႂၢမ်းဝၢၼ်၊ ၶဝ်ဢမ်ႇပွင်ႇပိုင်ႈပႃႇသႃႇၵႂၢမ်းလၢတ်ႈၵူၼ်း။ ဢၼ်သိုၵ်းမၢၼ်ႈၶဝ်ပွင်ႇပိုင်ႈၼႆႉတႄႉ မၼ်းပဵၼ်ပၢႆၵွင်ႈၵူၺ်း။ တႃႇတေလႆႈသုၼ်ႇလွတ်ႈလႅဝ်းႁင်းၶေႃၼၼ်ႉ တၵ်းတေလႆႈယိပ်းၵွင်ႈၵၢင်ႇသေ ယွၼ်းဢဝ်သင်တေလႆႈၼႆသေလႄႈ မိူဝ်ႈပီ 1998 မိူဝ်ႈၽွင်းဢႃႇယုလႆႈ 20 ၶူပ်ႇ ထုၼ်းမျၢတ်ႉၼၢႆႇ လႆႈၵႂႃႇၵပ်းသိုပ်ႇၵၼ်တင်း ၸုမ်းလုၵ်ႉၽိုၼ်ႉရၶႅင်ႇ ဢၼ်ပဵၼ်ၸုမ်း NUPA AA ဢၼ်ၸွမ်ႁၢၼ် ယႃႇၸႃႇဢွၼ်ႁူဝ် တင်ႈဝႆႉတီႈမိူင်းပင်းၵလႃးတဵတ်ႉၼၼ်ႉၶႃႈဢေႃႈ။ မိူဝ်ႈယၢမ်းၼၼ်ႉ ၽူႈသွပ်ႇၶၢဝ်ႇ လူင်ပွင်ၸိုင်ႈမိူင်းဢိၼ်ႇတိယ ၽိတ်ႈမွၵ်ႇ ပူႇယႃႇၸႃႇ ႁႂ်ႈမိူဝ်းလႄႇမိူင်းဢိၼ်ႇတိယၼႆလႄႈ ၸုမ်းပူႇယႃႇၸႃႇၶဝ် ၶီႇႁိူဝ်းမိူဝ်းၸွမ်းၼမ်ႉပၢင်ႇလၢႆႇ။ ၽွင်းၼၼ်ႉ ၸုမ်းၽူႈသွပ်ႇၶၢဝ်ႇဢိၼ်ႇတိယၶဝ် လၵ်ႉႁူမ်ႈမိုဝ်းသိုၵ်းမၢၼ်ႈသေ ယိုဝ်းတၢႆပႅတ်ႈပူႇယႃႇၸႃႇ။ ဢၼ်ၵိုတ်းတပႄးပူႇယႃႇၸႃႇၸိူဝ်းၼၼ်ႉ ၵႂႃႇတူၵ်းၶွၵ်ႈတီႈမိူင်းဢိၼ်ႇတိယ ဢၼ်ႁူဝ် 10 ပီမၼ်းၶႃႈဢေႃႈ။ တႄႇဢဝ်ၼၼ်ႉမႃးသေ ၸုမ်း NUPA AA ၼႆႉၵေႃႈ လႆႈၵိုတ်းယင်ႉလိူဝ်ၵႂႃႇသေ တၢင်းမုင်ႈမွင်း ထုၼ်းမျၢတ်ႉၼၢႆႇၵေႃႈ လႆႈလူႉလႅဝ်ၵႂႃႇသဵင်ႈ တေလႆႈဝႃႈၼႆၶႃႈဢေႃႈ။ သိုပ်ႇၼၼ်ႉသေ မၼ်းလႆႈမႃးၶိုၼ်းဝဵင်းၵိူတ်ႇမၼ်းၸဝ်ႈ ဢၼ်ပဵၼ်ဝဵင်းသိတ်ႉတူၺ်ႇ မႃးသိုပ်ႇၶိုၼ်ႈႁဵၼ်းၸၼ်ႉၸွမ် တေႃႇပေႃးလႆႈၸုမ်ႈၶူး တီႈၸၼ်ႉၸွမ်သိတ်ႉတူၺ်ႇ။ ဝၢႆးၵၢၼ်ႁဵၼ်းၸၼ်ႉၸွမ်သုတ်းယဝ်ႉ မိူဝ်ႈပီ 2000 ဢႃႇယုလႆႈ 22 ၶူပ်ႇ မၼ်းၸဝ်ႈလူင်းမႃးတႃႈၵုင်ႈ မႃးသွၼ်လိၵ်ႈဢင်းၵိတ်ႉ လႄႈ လိၵ်ႈၵျႃႇပၢၼ်ႇ လိၵ်ႈပိၼ်ႇတိတ်ႉၸၵႂႃႇ။ ၵွပ်ႈပိူဝ်ႈၵတ်ႉၶႅၼ်ႇၽၢႆႇဢင်းၵိတ်ႉလႄႈ လႆႈပဵၼ်မေႃသွၼ်လိၵ်ႈဢင်းၵိတ်ႉ။ ၽၢႆႇၼိုင်ႈၵေႃႈ ႁဵတ်းၽူႈၼႄတၢင်းၵူၼ်းၼွၵ်ႈမိူင်းၶဝ်။ ၵွပ်ႈပိူဝ်ႈတူဝ်ထူပ်းၸိူဝ်းၼႆႉသေလႄႈ မၼ်းၸဝ်ႈၵတ်ႉၶႅၼ်ႇၽၢႆႇတႅမ်ႈ ၽၢႆႇလူ ၽၢႆႇလၢတ်ႈ လိၵ်ႈၵႂၢမ်းဢင်းၵိတ်ႉတႄႉတႄႉ။ လႆႈႁူႉဝႃႈ မၼ်းၸဝ်ႈမေႃလၢတ်ႈၵႂၢမ်းၽႃႇသႃႇသီႇမဵဝ်း ဝႃႈၼႆၶႃႈဢေႃႈ။ မိူဝ်ႈၽွင်းယူႇတီႈတႃႈၵုင်ႈၼၼ်ႉ ယၢမ်ႈႁဵတ်းမေႃႇတႄႇၼႄႁၢင်ႈလႄႈ ယၢမ်ႈၶဝ်ႈႁဵတ်းၵၢၼ် ၼႂ်းႁူင်းၽိမ်းလိၵ်ႈ မႅၵ်ႉၵႃႇသိၼ်းသေလူးၵွၼ်ႇ ဝႃႈၼႆ။ သမ်ႉထႅင်ႈ မၼ်းၸဝ်ႈၼႆႉ ၸဵမ်မိူဝ်ႈပွႆႇၶဝ်ႈထိူၼ်ႇ မၼ်းၸဝ်ႈလူင်းလႅၼ်ႇ ၽၢႆႇပၢႆးမိူင်း ပၢႆးသိုၵ်း ပၢႆးပိုၼ်းလႄႈ ပၢႆးဝူၼ်ႉၶပ်ႉ တတ်ႉတၼိၵပေႇတ တိတိဝႃႈဝႃႈ ဝႃႈၼႆၶႃႈဢေႃႈ။ ဢမ်ႇထၢင်ႇဢမ်ႇထိူမ်သေ လႆႈႁူပ်ႉထူပ်းၺႃးၵၼ်တင်း တွၵ်ႇတႃႇ ၺူဝ်ႇထုၼ်းဢွင်ႇ ႁွင်ႉ ၸေႃႇမဵဝ်းတႄႉ။ တွၵ်ႇတႃႇ ၺူဝ်ႇထုၼ်းဢွင်ႇၼႆႉ ပဵၼ်မေႃယႃၽႃႇတတ်းၵေႃႉၼိုင်ႈ။ ဝၢႆးသေလႆႈႁူႉၸၵ်းမိုတ်ႈၵိုဝ်းၵၼ်ယဝ်ႉၼႆ ၶဝ်ၵႆႉၵႆႉဢုပ်ႇၵုမ်ၵၼ် လွင်ႈၵၢၼ်လုၵ်ႉၽိုၼ်ႉ တွၼ်ႈတႃႇမိူင်းရၶႅင်ႇ တွၼ်ႈတႃႇၸိူဝ်ႉၶိူဝ်းရၶႅင်ႇၶဝ်ၼၼ်ႉတႃႇသေႇ ဝႃႈၼႆၶႃႈဢေႃႈ။ ႁႃႁူၺ်းဝႆႉၵူၼ်းမေႃပိင်ႇၺႃႇ ၵူၼ်းၼုမ်ႇရၶႅင်ႇၶဝ် ၸိူဝ်းမီးၼႂ်းဝဵင်းတႃႈၵုင်ႈၼၼ်ႉသေ မိူဝ်ႈ 2004 လႆႈၵပ်းသၢၼ်ၵၼ် တင်းၸုမ်းလုၵ်ႈႁဵၼ်း လႄႈ ၵူၼ်းၼုမ်ႇရၶႅင်ႇ AASYC ဢၼ်တင်ႈဝႆႉတီႈမိူင်းထႆး တႃႇတင်ႈၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ တၢင်တူဝ်မိူင်းရၶႅင်ႇ လႆႈဢုပ်ႇဢူဝ်းၵၼ်တင်း ၵူၼ်းၼုမ်ႇရၶႅင်ႇ ဢၼ်မီးထႅင်ႈ ၼွၵ်ႈမိူင်းတၢင်ႇမိူင်းၸိူဝ်းၼၼ်ႉ ဝႃႈၼႆၶႃႈဢေႃႈ။ တွၼ်ႈတႃႇၸုမ်း AASYC ၶိုပ်ႈၼႃႈတိုဝ်းတွၼ်းၼၼ်ႉၵေႃႈ ထုၼ်းမျၢတ်ႉၼၢႆႇ လႆႈၶဝ်ႈတူင်ႉၼိုင်ၸွႆႈထႅမ် တႄႉတႄႉဝႃႈဝႃႈ။ ဢၼ်ပဵၼ်ႁူဝ်ပဝ်ႈ AASYC ဢူးဝေးဢွင်ႇ ယၢမ်ႈလၢတ်ႈဝႃႈ ထုၼ်းမျၢတ်ႉၼၢႆႇၼႆႉ ဢမ်ႇမိူၼ်ၵူၼ်းၼုမ်ႇရၶႅင်ႇတၢင်ႇၵေႃႉ ပၢႆးဝူၼ်ႉၵၢၼ်မိူင်းၵေႃႈ တိုၼ်းလႅၼ်ႈၼႃႈပိူၼ်ႈယူႇတႃႇသေႇ။ ၽၼ်းမၼ်းၵေႃႈ တိုၼ်းယႂ်ႇ ယိူင်းဢၢၼ်းၵေႃႈဝႆႉသုင် ၽၢႆႇလၢတ်ႈၽၢႆႇၸႃ ၽၢႆႇႁူၺ်းသူၼ်းတုမ်ၵေႃႈ ၵတ်ႉၶႅၼ်ႇတႄႉ ယၢမ်ႈဝႃႈၼႆၶႃႈဢေႃႈ။ ၽိူဝ်ႇထိုင်မႃးပီ 2008 တႃႇတေတင်ႈၸုမ်းႁင်းၵူၺ်းၼၼ်ႉ မိူဝ်ႈၸဝ်ႉတႄႉ ဢၢင်ႈဢဝ်တၢင်းၸွႆႈထႅမ်တီႈ KNU သေ ၶိုင်ၵႂႃႇတင်ႈ တၢင်းမိူင်းယၢင်းၽိူၵ်ႇပုၼ်ႉ ဝႃႈၼႆသေတႃႉ တီႈမိူင်းယၢင်းၽိူၵ်ႇၼၼ်ႉသမ်ႉ ၵွပ်ႈပိူဝ်ႈမီးဝႆႉ ၸုမ်းၶွင်ႇသီႇၸိူဝ်ႉၸၢတ်ႈရၶႅင်ႇဝႆႉ ၸဵမ်လႂ်ၸဵမ်လီယဝ်ႉလႄႈ ဢမ်ႇပဵၼ်ၵႂႃႇတင်ႈသေ ၸင်ႇလႆႈလၵ်ႉလွမ်ၵပ်းသိုပ်ႇသိုၵ်းၶၢင် KIA လုၵ်ႉတႃႈၵုင်ႈသေ တီႈဢၼ်ၵႂႃႇၶုတ်းသႅင် တီႈၽႃၵၢၼ်ႉ လၢတ်ႈၵႂၢမ်းႁၢင်ႈလီ ပိုၼ်ၽၢဝ်ႇဝႃႈၼႆသေ လႆႈၶိုၼ်ႈၵႂႃႇတၢင်းၽႃၵၢၼ်ႉ သိုပ်ႇၵႂႃႇၸူးတီႈလွႆၸႃႇ လႆႈၵႂႃႇဢုပ်ႇဢူဝ်းၵၼ်တင်း ၸွမ်ႁၢၼ်ၵုၼ်ႇမေႃႇ လၢႆပွၵ်ႈလၢႆၽဝ်ႇသေ ၸုမ်းသိုၵ်းၶၢင် KIA ၶဝ်ၵေႃႈ ၽွမ်ႉၸႂ်လႆႈၸွမ်းသေ ၸင်ႇလႆႈသွၼ်ပၼ်ၵၢၼ်သိုၵ်း ၵူၼ်းၼုမ်ႇရၶႅင်ႇ 26 ၵေႃႉ ဝႃႈၼႆၶႃႈဢေႃႈ။ ထိုင်မႃးပီ 2009 ၵေႃႈ တင်ႈၶိုၼ်ႈမႃး ၸုမ်းယိပ်းၵွင်ႈၵၢင်ႇ ၸိုင်ႈမိူင်းရၶႅင်ႇ ဢၼ်မီးၸိုဝ်ႈဝႃႈ Arakan Army AA ၽၢႆႇၼမ်းၵၢၼ်မိူင်းသမ်ႉ တၢင်ႇၸိုဝ်ႈဝႃႈ ULA ၸုမ်းၸိူဝ်ႉၸၢတ်ႈရၶႅင်ႇ ဝႃႈၼႆၶႃႈဢေႃႈ။ ၵူၺ်းၵႃႈ သိုၵ်းၶၢင်ၶဝ် သွၼ်ပၼ်ၵၢၼ်သိုၵ်းၵူၺ်း လွင်ႈၵွင်ႈၵၢင်ႇတႄႉ ဢမ်ႇၸွႆႈထႅမ်ပၼ်လႆႈၼႆလႄႈ လႆႈၺႃးတၢင်းယၢပ်ႇၽိုတ်ႇတႄႉတႄႉ။ ဝၢႆးၼၼ်ႉ လႆႈၵပ်းသိုပ်ႇ ယွၼ်းတၢင်းၸွႆႈထႅမ်တီႈ သိုၵ်းၵူဝ်းၵၢင်ႉ MNDAA ၶဝ် ႁူဝ်ပဝ်ႈလူင်ၵူဝ်းၵၢင်ႉ ဢၼ်ပဵၼ် ၽူင်ႇၸၢဝ်းသိူင်း ၸွႆႈထႅမ်ၵွင်ႈၼႆ တၢမ်တူဝ်ထုၼ်းမျၢတ်ႉၼၢႆႇ ယၢမ်ႈလၢတ်ႈမိူဝ်ႈပၢင်ၸႃႇပၼ သၢင်းၵျူဝ်ႇ ၽူင်ႇၸၢဝ်းသိူင်းၼၼ်ႉယူႇဢေႃႈ။ လႆႈႁူႉဝႃႈ မိူဝ်ႈယၢမ်းၼၼ်ႉ ဢၼ်ပဵၼ် ဢူၺ်းၵေႃႉလီထုၼ်းမျၢတ်ႉၼၢႆႇ တွၵ်ႇတႃႇၺူဝ်ႇထုၼ်းဢွင်ႇတႄႉ တိုၵ်ႉမီးယူႇတီႈတႃႈၵုင်ႈသေ ႁဵတ်းပၼ်ၵၢၼ်လူင်ပွင်ၸိုင်ႈမၢၼ်ႈ ၽၢႆႇၼိုင်ႈၵေႃႈ လၵ်ႉလွမ်ႁူၺ်း သူႉတုမ်ၵူၼ်းၼုမ်ႇ ၸၢဝ်းရၶႅင်ႇၶဝ် ႁႂ်ႈဢွၼ်ၵၼ်ၵႂႃႇသွၼ်ၵၢၼ်သိုၵ်း တီႈမိူင်းၶၢင်ပုၼ်ႉၼၼ်ႉၼႆ ဝႃႈၼႆၶႃႈဢေႃႈ။ မိူဝ်ႈယၢမ်းၼၼ်ႉ ၽူႈၸွပ်ႇၶၢဝ်ႇမၢၼ်ႈၶဝ် လၵ်ႉငွႆးႁွႆးတိၼ် တွၵ်ႇတႃႇၺူဝ်ႇထုၼ်းဢွင်ႇသေ လႆႈႁၼ်ၶေႃႈငိုၼ်းမၼ်း မိူဝ်ႈတွၵ်ႇတႃႇၺူဝ်ႇထုၼ်းဢွင်ႇ ၵႂႃႇသူင်ႇပၼ်ငိုၼ်း တွၼ်ႈတႃႇၵူၼ်းၼုမ်ႇရၶႅင်ႇႁႃႈၵေႃႉ ဢၼ်တေၵႂႃႇသွၼ်ၵၢၼ်သိုၵ်း။ ၼႂ်းၶဝ်ႁႃႈၵေႃႉၼၼ်ႉ တႃႇၵေႃႉၼိုင်ႈၼၼ်ႉ ဢူႈမႄႈၶဝ်သမ်ႉဢမ်ႇၽွမ်ႉၸွမ်းလႄႈ ၵႂႃႇတၢင်ႇလဝ်ႈတီႈယႄးသၶၢၼ်း။ ဝၢႆးၼၼ်ႉၵေႃႈ ဢဝ်သုၵ်ႉယုင်ႈမူတ်းသေ သိုၵ်းမၢၼ်ႈႁႃလမ်းၺွပ်း တွၵ်ႇတႃႇၺူဝ်ႇထုၼ်းဢွင်ႇ။ မိူဝ်ႈပီ 2009 လိူၼ်ၾႅပ်ႉဝႃႇရီႇ 14 ၶမ်ႈ ၺူဝ်ႇထုၼ်းဢွင်ႇ တိုၵ်ႉၶဝ်ႈႁွင်ႈၽႃႇတတ်းသေ တိုၵ်ႉၽႃႇတတ်းပၼ်ၵူၼ်းပဵၼ်ယူႇ တီႈႁူင်းယႃသၢမ်ပျႃးၼၼ်ႉ ဝႃႈၼႆၶႃႈဢေႃႈ။ ပေႃးဝႃႈၵၢၼ်ၽႃႇတတ်းယဝ်ႉၵေႃႈ ၼႅတ်ႈဢွၵ်ႇပၢႆႈၽႂ်းၽႂ်းသေ လၵ်ႉလွမ်ၶီႇယထႃး မြစ်ၸီးၼႃး ၶိုၼ်ႈမိူဝ်းၵႂႃႇၸူးတီႈလွႆၸႃႇ တီႈထုၼ်းမျၢတ်ႉၼၢႆႇၶဝ်ယူႇသဝ်း ပၵ်းငဝ်ႈၸိုင်ႈၸူဝ်ႈၶၢဝ်းဝႆႉၼၼ်ႉ ဝႃႈၼႆၶႃႈဢေႃႈ။ မေႃယႃ တွၵ်ႇတႃႇၺူဝ်ႇထုၼ်းဢွင်ႇၼႆႉ ၵိူတ်ႇမိူဝ်ႈပီ 1981 လိူၼ်မၢတ်ႉၶျ်ၼႆလႄႈ မိူဝ်ႈလဵဝ် ပီ 2025 ၼႆႉ ဢႃႇယုမၼ်းၸဝ်ႈတေမီး 44 ၶႃႈ။ ၸွမ်းၼင်ႇတၢင်းၶတ်းၸႂ် တၢင်းၵတ်ႉၶႅၼ်ႇ ထုၼ်းမျၢတ်ႉၼၢႆႇလႄႈ တွၵ်ႇတႃႇၺူဝ်ႇထုၼ်းဢွင်ႇၶဝ်မီးၼၼ်ႉသေ သိုပ်ႇႁူၺ်းဢဝ်ၵူၼ်းၼုမ်ႇၸၢဝ်းၶိူဝ်းရၶႅင်ႇၶဝ် ၼင်ႇႁိုဝ်တေမီးၼမ်ႉၸႂ်ႁၵ်ႉၸိူဝ်ႉၸၢတ်ႈသေ ၶဝ်ႈႁပ်ႉၵၢၼ်သိုၵ်း ဢဵၼ်ႁႅင်းသိုၵ်းရၶႅင်ႇၶဝ်ၵေႃႈ ၼိုင်ႈပီၼိုင်ႈပီ ၼပ်ႉဢၢၼ်ႇႁူဝ်ႁဵင်မၼ်း ၼမ်မႃးႁႅင်းယႂ်ႇမႃးတိၵ်းတိၵ်း။ ပေႃးဝႃႈဢဵၼ်ႁႅင်းသိုၵ်းထိုင်မိုၼ်ႇမႃးၵေႃႈ ၸင်ႇၵွႆႈၽိုတ်ႉၶဝ်ႈ ၸိုမ်းၶဝ်ႈၶိုၼ်းမိူင်းၸဝ်ႈၵဝ်ႇ ၸိုင်ႈမိူင်းရၶႅင်ႇၼၼ်ႉ ဝႃႈၼႆၶႃႈဢေႃႈ။ တႄႇဢဝ်ပီ 2015 ၼၼ်ႉမႃး ပွႆးတိုၵ်းၼႂ်းမိူင်းရၶႅင်ႇၵေႃႈ လၢမ်းတိူဝ်းယႂ်ႇၵႂၢင်ႈၶိုၼ်ႈမႃးလွႆးလွႆး ၶိုပ်ႈၼႃႈမႃးၸွမ်းယူႇ ၵူႈဝူင်ႈၵူႈလိူၼ်ၵူႈပီသေ သိုၵ်း AA ရၶႅင်ႇၶဝ် သိမ်းလႆႈဝဵင်းယႂ်ႇဝဵင်းလူင်မႃး တေႃႇထိုင်ႁၢၼ်ႉၼႆႉ တင်းသဵင်ႈမီးယူႇ 70 ပုၼ်ႈယဝ်ႉ ဝႃႈၼႆၶႃႈဢေႃႈ။ ၵွပ်ႈၼၼ်လႄႈ လွႆၸႃႇတီႈမိူင်းၶၢင်ၼၼ်ႉ ပဵၼ်ငဝ်ႈၸိုင်ႈၶဝ် ၸူဝ်ႈၶၢဝ်းၵူၺ်းၼႆသေ ဝၢႆးသေၶဝ်တိုၵ်းသိမ်းလႆႈ မိူင်းရၶႅင်ႇ 70 ပုၼ်ႈယဝ်ႉၼႆၵေႃႈ ငဝ်ႈၸိုင်ႈၶဝ် ၸင်ႇလႆႈၶၢႆႉမႃးၼႂ်းမိူင်းရၶႅင်ႇ မႃးတင်ႈတီႈဝဵင်းပလႅၵ်ႉဝႃႉ ၼႂ်းပီ 2025 လိူၼ်ၸုၼ်ႇၼၼ်ႉယဝ်ႉ လႆႈႁူႉၸွမ်းၼင်ႇၼႆၶႃႈ။ တပ်ႉသိုၵ်းရၶႅင်ႇ AA ၼႆႉ တႄႇၸႃႉတင်ႈမိူဝ်ႈပီ 2009 မိူဝ်ႈတႄႇၸႃႉတင်ႈ မီးၵူၼ်း 26 ၵေႃႉၵူၺ်း ဝႃႈၼႆသေတႃႉ မိူဝ်ႈလဵဝ် ၼႂ်းပီ 2025 ၼႆႉ ဢဵၼ်ႁႅင်းသိုၵ်း AA ၶဝ်ၵေႃႈ ဢမ်ႇဢေႇယဝ်ႉၶႃႈ။ မိူဝ်ႈပီ 2021 ၼၼ်ႉ တူ တူဝ်ထွမ်ႇမျၢတ်ႈၼၢႆႇ လၢတ်ႈဝႃႈ မီး 30,000။ ၽိူဝ်ႇထိုင်မႃး 2024 လိူၼ်ၸုၼ်ႇၼၼ်ႉ မၼ်းလၢတ်ႈထႅင်ႈဝႃႈ မီး 45,000 ၵေႃႉယဝ်ႉ ဝႃႈၼႆၶႃႈဢေႃႈ။ တေလႆႈဝႃႈ ၶိုၼ်ႈၼမ်မႃးတိၵ်းတိၵ်း။ ၽူႈထတ်းသၢင်ၵၢၼ်မိူင်းၶဝ် လၢမ်းၶၢတ်ႈဝႃႈတႄႉ ဢၼ်တူဝ်ႈတၼ်းၶဝ်ႈလႆႈပၢင်တိုၵ်းတႄႉ တေမီးယူႇ 20,000 တေႃႇထိုင် 30,000။ တပ်ႉမေႃယႃ တပ်ႉပလိၵ်ႈ တပ်ႉၽၢႆႇထွၵ်ႈပူႉ သၢဝ်းၵႂႃႇသေၼႆႉ ပေႃးမႃးႁူမ်ႈၵၼ်သဵင်ႈသဵင်ႈ တေမီးယူႇမွၵ်ႈ 40,000 တေႃႇ 50,000 ဝႃႈၼႆၶႃႈဢေႃႈ။ တေလႆႈဝႃႈ ၼမ်လိူဝ်သေ တပ်ႉသိုၵ်းၸိုင်ႈတႆးႁဝ်းၶႃႈယူဝ်ႉ။ တူဝ်ထွမ်ႇမျၢတ်ႈၼၢႆႇ ယၢမ်ႈလၢတ်ႈဝႃႈ ဝၼ်းၼိုင်ႈ ဢၼ်ႁႂ်ႈပူၼ်ႉတပ်ႉသိုၵ်းဝႃႉ ႁႂ်ႈတွၼ်းၸႃႉသေ တပ်ႉသိုၵ်းဝႃႉ ဝႃႈၼႆဝႆႉၶႃႈဢေႃႈ။ ၸၢဝ်းၶိူဝ်းရၶႅင်ႇၶဝ် ပဵၼ်ၸၢဝ်းၶိူဝ်းယႂ်ႇမိူၼ်ၼင်ႇတႆး ပဵၼ်ၸၢဝ်းၶိူဝ်းႁၵ်ႉၸိူဝ်ႉၸၢတ်ႈတႄႉတႄႉ ႁတ်းႁၢၼ်တႃႇၸိူဝ်ႉၸၢတ်ႈၶဝ်တႄႉတႄႉ ဢွၼ်ၵၼ်ၶတ်းၸႂ်တႄႉတႄႉဝႃႈဝႃႈ ၽွမ်ႉသဵင်ပဵင်းပၢၵ်ႇၵၼ်တႄႉတႄႉလႄႈ ၸွမ်းၼင်ႇၵႂၢမ်းလၢတ်ႈထွမ်ႇမျၢတ်ႈၼၢႆႇၼၼ်ႉသေ ဢမ်ႇႁိုင်လႅပ်ႈတေပူၼ်ႉလႆႈတပ်ႉသိုၵ်းဝႃႉၶဝ်ယူႇ ႁၼ်ထိုင်ၼင်ႇၼႆၶႃႈ။ ၸၢဝ်းၶိူဝ်းရၶႅင်ႇၶဝ် ႁၵ်ႉၸိူဝ်ႉၸၢတ်ႈၶဝ်ၵႃႈႁိုဝ်ၼႆ မၢၼ်ႈသမ်ႉပေႃးလၢတ်ႈၵၼ်ဝႃႈ ပေႃးႁၼ်ငူးလႄႈ ၸၢဝ်းၶိူဝ်းရၶႅင်ႇၼႆ ႁႂ်ႈပေႃႉတၢႆရၶႅင်ႇဢွၼ်တၢင်းၼႆ ဢမ်ႇၸႂ်ႈၶႃႈႁိုဝ်။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ လဵပ်ႈႁဵၼ်းတူၺ်း ၵၢၼ်ပၢႆးမၢၵ်ႈမီး တပ်ႉသိုၵ်း AA ၶဝ် ဢိတ်းၼိုင်ႈၶႃႈ။ ၵူၼ်းႁဝ်းၶႃႈၼႆႉ ယူႇတီႈလႂ်ၵေႃႈလီ ပဵၼ်ၵူၼ်းမိူင်းၵေႃႈယဝ်ႉ ပဵၼ်သိုၵ်းၵေႃႈယဝ်ႉ ငိုၼ်းၼႆႉ ပဵၼ်လွင်ႈလမ်ႇလွင်ႈမၼ်းယဝ်ႉၶႃႈ။ ပေႃးဢမ်ႇမီးငိုၼ်း တႃႇတေသိုဝ်ႉၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈၵေႃႈ ဢမ်ႇပဵၼ်လႆႈ။ တႃႇတေလဵင်ႉလူၵၼ် ပေႃးဢမ်ႇမီးငိုၼ်းၵေႃႈ ဢမ်ႇၸၢင်ႈဢဝ်သင်မႃးလဵင်ႉၵၼ်။ တပ်ႉသိုၵ်းၵေႃႈ ဢမ်ႇၸၢင်ႈသုၵ်ႈမၼ်ႈလႆႈၶၢဝ်းယၢဝ်း။ တႃႇတေလႆႈငိုၼ်းမီးငိုၼ်းၼၼ်ႉ ႁူႉတိုၼ်းတေလႆႈမီးဢွင်ႈတီႈၵဵပ်းၶွၼ်ႇယဝ်ႉၶႃႈ။ ဢမ်ႇၼၼ်ၵေႃႈ လူဝ်ႇမီးဢွင်ႈတီႈ တႃႇတင်ႈႁူင်းၵၢၼ် ၸႃႉၵႂႃႇ။ ၵွပ်ႈပိူဝ်ႈဝႃႈ သိုၵ်းရၶႅင်ႇၶဝ် ငဝ်ႈၸိုင်ႈသမ်ႉ လႆႈၵႂႃႇတင်ႈဝႆႉၼႂ်းမိူင်းၶၢင်လႄႈ ဢၼ်ဝႃႈတေၵႂႃႇႁႃၵဵပ်းၶွၼ်ႇ ၶွၼ်ႇလူတ်ႉၶွၼ်ႇၵႃး ၶွၼ်ႇၵူၼ်းၵူႈသႅင်ၼႆၵေႃႈသမ်ႉ တေလႆႈၶၢမ်ႈၼႃႈၶၢမ်ႈတႃ ၸဝ်ႈၵျေးၸူး ဢၼ်ပဵၼ်သိုၵ်းၶၢင်ၶဝ်သေလုၵ်ႉၵွၼ်ႇ။ သင်ၵႂႃႇၵဵပ်းၸွင်ႇသိုၵ်းၶၢင်ၶဝ်သမ်ႉ တေၽွမ်ႉၸွမ်းႁိုဝ်။ ယွၼ်ႉပိူဝ်ႈဝႃႈ သိုၵ်းဢၼ်မီးယူႇၼႂ်းမိူင်းၶၢင် ဢမ်ႇၵွမ်ႉသိုၵ်းရၶႅင်ႇၵူၺ်း၊ တၢင်ႇၸုမ်းၵေႃႈတေမီးထႅင်ႈ မိူၼ်ၼင်ႇသိုၵ်းပလွင်ၶဝ် PDF မၢၼ်ႈၶဝ် ပဵၼ်လၢႆၸုမ်းလႄႈ လွင်ႈၵဵပ်းၶွၼ်ႇတႄႉ တေပဵၼ်လွင်ႈယၢပ်ႇ။ တေဝႃႈ တင်ႈႁူင်းၸၢၵ်ႈႁူင်းၵၢၼ် သေမဵဝ်းမဵဝ်းၼႆၵေႃႈသမ်ႉ ၽွင်းတိုၵ်ႉပဵၼ်ၽဝလုၵ်ႉၽိုၼ်ႉၵေႃႈ ၽၢႆႇၼိုင်ႈ၊ တိုၵ်ႉလႆႈႁဵတ်းၶႅၵ်ႇတီႈသိုၵ်းၶၢင်ၶဝ်ၵေႃႈ ပိူင်ၼိုင်ႈလႄႈ တီႈတင်ႈႁူင်းၵၢၼ်တႄႉ တေပဵၼ်လွင်ႈယၢပ်ႇယူႇၶႃႈ။ ပေႃးၼၼ် ငိုၼ်းၶဝ်သမ်ႉလႆႈတီႈလႂ်ၼႆ ၽူႈလူင်ႉလႅၼ်ႇၵၢၼ်မိူင်းၶဝ်တႄႉ လၢမ်းၶၢတ်ႈဝႃႈ သထေးၸၢဝ်းၶိူဝ်းရၶႅင်ႇၶဝ် ဢၼ်မီးယူႇၼွၵ်ႈမိူင်းၸိူဝ်းၼၼ်ႉလႄႈသင် ဢၼ်မီးယူႇၼႂ်းမိူင်းၸိူဝ်းၼႆႉလႄႈသင် ဢွၼ်ၵၼ် လၵ်ႉၵမ်ႉၸွႆႈထႅမ်ပၼ် ဝႃႈၼႆၶႃႈဢေႃႈ။ လွင်ႈၼႆႉ သိုၵ်းမၢၼ်ႈၶဝ်ၵေႃႈ ယင်းယၢမ်ႈလၢတ်ႈယူႇမႃးပွၵ်ႈၼိုင်ႈၶႃႈ ဝႃႈသထေးၸၢဝ်းၶိူဝ်းရၶႅင်ႇၶဝ် ဢၼ်မီးၼွၵ်ႈမိူင်း ဢၼ်မီးၼႂ်းမိူင်းၸိူဝ်းၼႆႉ လၵ်ႉလွမ်ၸွႆႈထႅမ်ဝႆႉၶဝ် ဝႃႈၼႆၶႃႈဢေႃႈ။ ၽၢႆႇၼိုင်ႈ တေၵဵဝ်ႇၵပ်းလူၺ်ႈ ၵၢၼ်ယႃႈမဝ်းၵမ်ၶႃႈဢေႃႈ။ ၼႆႉတႄႉ ၸုမ်းလုၵ်ႉၽိုၼ်ႉ ဢၼ်မီးယူႇၼႂ်းမိူင်းၼႆႉတင်းသဵင်ႈ ၸုမ်းလႂ်သေဢမ်ႇဝႃႈ တေဢမ်ႇၵၢင်းလွတ်ႈလႆႈ လွင်ႈၵၢၼ်ၵႃႉယႃႈၶႃႈ။ ၼမ်လႄႈဢေႇ မၼ်းတိုၼ်းမီးၵူႈၸုမ်းယဝ်ႉၶႃႈ။ ၽၢႆႇၼိုင်ႈၵေႃႈ ၸွမ်းၼင်ႇၶဝ်ႁုပ်ႈသိမ်းလႆႈ ၼႂ်းၸႄႈဝဵင်းရၶႅင်ႇၶဝ်ၼၼ်ႉ ၶဝ်မီးသုၼ်ႇၵဵပ်းၶွၼ်ႇလႆႈယဝ်ႉ ဝႃႈၼႆၶႃႈဢေႃႈ။ ၼႆႉၵေႃႈ တေပဵၼ်ၽၢႆႇၼိုင်ႈ။ ၵမ်းၼႆႉ ႁဝ်းၶႃႈ ယိုၼ်ႈတူၺ်း တၢင်းယိူင်းဢၢၼ်းလူင် ဢမ်ႇၼၼ် သဵၼ်ႈတၢင်းရၵ်ႉၶိတ ဢၼ်မၢၼ်ႈၶဝ်ဝႃႈ ရၵ်ႉၶိတလၢၼ်းၸိၼ် ဢၼ်ဝႃႈၼၼ်ႉၶႃႈ။ လၵ်းၼမ်းရၵ်ႉၶိတ ဢၼ်ဝႃႈၼၼ်ႉ ပွင်ႇဝႃႈသင်။ ၶုၼ်ယၢၼ်ၼၢႆႇၶဝ် ၶႂ်ႈလႆႈဢီႈသင်တႄႉတႄႉ၊ ၶႂ်ႈလႆႈမိူင်းၵွၼ်းၶေႃႁႃႉ၊ ဢမ်ႇၼၼ်ၵေႃႈ ၶႂ်ႈလႆႈမိူင်းၾႅတ်ႇတရႄႇၼႄႇ။ မူႇဝႃႇတၶဝ် မီးၸိူင်ႉႁိုဝ် ၸႃႉၵႂႃႇ ၶႃႈတေသပ်းလႅင်းၼႄဢိတ်းၼိုင်ႈၶႃႈ။ ဢၼ်တင်းၼမ်ႁူႉၵၼ်ဝႃႈ ရၵ်ႉၶိတလၢၼ်းၸိၼ် သဵၼ်ႈတၢင်းရၵ်ႉၶိတ ဢၼ်ဝႃႈၼႆႉ ပေႃးတေဝႃႈသိုဝ်ႈသိုဝ်ႈၵေႃႈ ပဵၼ်လၵ်းၼမ်းဝႃႇတ ဢၢႆႇတီႇဢေႃႇလေႃႇၵျီႇ ၶွင်ထုၼ်းမျၢတ်ႈၼၢႆႇ ၶေႃႈယိူင်းမၢႆတပ်ႉသိုၵ်း AA ၶဝ်ၶႃႈဢေႃႈ။ ယိူင်းဢၢၼ်းၶဝ်ၼၼ်ႉ ပဵၼ်ဢီႈသင်လႃႇၼႆ ၶေႃႈလၵ်းၼမ်းၵေႃႈဝႃႈၼေႃႈ၊ ၶေႃႈယိူင်းဢၢၼ်းၵေႃႈၸႂ်ႈ၊ ဢၢႆႇတီႇဢေႃႇလေႃႇၵျီႇၼႆၵေႃႈၸႂ်ႈ။ လွင်ႈၼႆႉ ၶႃႈတေႁုပ်ႈသေ လၢတ်ႈတီႈၵႅပ်ႈမၼ်းၵူၺ်းယဝ်ႉၶႃႈ။ သဵၼ်ႈတၢင်းရၵ်ႉၶိတၼႆႉ ဢဝ်ပိုၼ်းႁေႃၶမ်းမိူင်းရၶႅင်ႇၶဝ် ဢဝ်မူႇဝႃႇတပၢႆးသိုၵ်းလႄႈ ပၢႆးၵၢၼ်မိူင်းၶဝ် မႃးမိုတ်ႈလေႃးၵၼ် ၵႅင်ႈသႃႇလေႃးၵၼ်သေလႄႈ ၸင်ႇလႆႈပေႃႇပဵၼ်မႃး သဵၼ်ႈတၢင်းရၵ်ႉၶိတ ဝႃႈၼႆၶႃႈဢေႃႈ။ ၼိုင်ႈၼႆႉ တႃႇတေလႆႈဢႃႇၼႃႇၽွင်းငမ်းႁင်းၵူၺ်း။ ၵၼ်ႇၸမႃႇ ၸိုင်ႈမိူင်းရၶႅင်ႇၼႆႉ လီလီၸႃႉၸႃႉ ၽိတ်းၽိတ်းထုၵ်ႇထုၵ်ႇ ႁႂ်ႈမီးသုၼ်ႇၶပ်ႉသၢင်ႈ တႅပ်းတတ်းႁင်းၵူၺ်းသေ ၶႂ်ႈပူၵ်းတင်ႈၶိုၼ်း မိူင်းႁေႃၶမ်းရၶႅင်ႇ၊ ဢမ်ႇၼၼ်ၵေႃႈ ၶႂ်ႈလႆႈၵွၼ်ႇၾႅတ်ႇတရႄႇ မိူင်းၽွမ်ႉႁူမ်ႈ။ သွင်ၼႆႉ တႃႇတေတင်ႈၸိုင်ႈမိူင်းမႂ်ႇႁင်းၶေႃၼၼ်ႉ ပၢႆးသိုၵ်းလႄႈ ပၢႆးၵၢၼ်မိူင်း တေလႆႈၵႅၼ်ႇၶႅင် သုၵ်းၼိူဝ်တိၼ်ၸဝ်ႈၵဝ်ႇလႆႈမၼ်ႈမၼ်ႈ တပ်ႉသိုၵ်းၼႆႉ ပဵၼ်ၵၢင် ပဵၼ်ႁူဝ်ႉ တမ်ႇတိူင်းလူင် တွၼ်ႈတႃႇၸိုင်ႈမိူင်းလႄႈ ၸိူဝ်ႉၸၢတ်ႈၸဝ်ႈၵဝ်ႇ။ ၵွပ်ႈၼၼ် တပ်ႉသိုၵ်းတေလႆႈပဵၼ်တပ်ႉသိုၵ်း ဢၼ်မီးပၵ်းပိူင်ၼႅၼ်ႈၼႃလီ၊ တပ်ႉသိုၵ်းဢၼ်မီးၼမ်ႉၵတ်ႉတဵမ်ထူၼ်ႈလီလႄႈ ဢဵၼ်ႁႅင်းယႂ်ႇၶိုၵ်ႉတွၼ်း ၶိုတ်းၵၢပ်ႈၵူႈၽၢႆႇ။ ပေႃးၼၼ်ၵွၼ်ႇ ပိူၼ်ႈဢမ်ႇၼၼ် ၽူႈၶဵၼ် ၸင်ႇတေယုမ်ႇယမ်ၼပ်ႉၵူဝ်၊ ထိုင်တီႈဢုပ်ႇၵၼ်မႃးၵေႃႈ တေပဵၼ်တီႈၶိုၼ်ႈၶၼ်မၼ်းလႆႈငၢႆႈ။ သၢမ်၊ ၽွင်းယၢမ်းယူႇၼႂ်းၵႄႈပၢင်တိုၵ်း ၸိူင်ႉၼင်ႇယၢမ်းလဵဝ်ၼႆႉ ၵၢၼ်ၽွင်းငမ်းၼႂ်းၸႄႈမိူင်းရၶႅင်ႇ မိူၼ်ၼင်ႇ ၵၢၼ်တႅပ်းတတ်းတြႃးလႄႈ ၵၢၼ်ၵဵပ်းၶွၼ်ႇ ဢိၵ်ႇပႃး ၵၢၼ်ဢုပ်ႉပိူင်ႇၸႃႉၵႂႃႇ တေၽေႃႇၼမ်ႉၽေႃႇတူဝ်မၼ်းၵႂႃႇ ဢမ်ႇထၢတ်ႇဢမ်ႇဝၢႆး။ ၽွင်းယၢမ်းသိုၵ်း ၵၢၼ်ၵေႃႇသၢင်ႈၸိုင်ႈမိူင်းၸႅတ်ႈၸၢင်ႇၼႆႉ တေႁဵတ်းႁႂ်ႈၵူၼ်းတင်းၼမ်ႁၼ်လႆႈ သႅင်ႇသႅင်ႇလႅင်းလႅင်း၊ တေယုၵ်ႉယွင်ႈပၼ်တၢင်းႁူႉၵၢၼ်မိူင်း။ သၢမ်ၶေႃႈၼႆႉ ပဵၼ်သဵၼ်ႈတၢင်းရၵ်ႉၶိတ ရၵ်ႉၶိတလၢၼ်းသဵၼ်ႈ ဝႃႈၼႆၶႃႈဢေႃႈ။ ၵမ်းၼႆႉ ၶႃႈတေသိုပ်ႇၶႆႈၼႄထႅင်ႈ ဢၼ်ထုၼ်းမျၢတ်ႉၼၢႆႇၶဝ် ၶႂ်ႈလႆႈဢီႈသင်တႄႉတႄႉ ဢၼ်ဝႃႈၼၼ်ႉၶႃႈ။ ၼႂ်းမိူင်းႁူမ်ႈတုမ်ႁဝ်းၶႃႈၼႆႉ ၵဵဝ်ႇၵပ်းၵၢၼ်မိူင်းသေ ဢၼ်ၸၢဝ်းၶိူဝ်းၶဝ်ၶႂ်ႈလႆႈယူႇၼႆႉ မီးယူႇသွင်မဵဝ်းၶႃႈ။ ၼိုင်ႈၼႆႉပဵၼ် ၾႅတ်ႇတရႄႇ၊ သွင်ၼႆႉပဵၼ် ၶွၼ်ႇၾႅတ်ႇတရေးသျိၼ်း သွင်မဵဝ်းၼႆႉၶႃႈဢေႃႈ။ ဢၼ်ထုၼ်းမျၢတ်ႉၼၢႆႇၶဝ်ၶႂ်ႈလႆႈၼႆႉတႄႉ ပဵၼ် ၶွၼ်ႇၾႅတ်ႇတရႄႇ။ ၾႅတ်ႇတရႄႇယူႇၼီႇယၼ်ႇ ၾႅတ်ႇတရႄႇယူႇယူႇၼႆႉတႄႉ ၶဝ်ဢမ်ႇၶႂ်ႈလႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ထုၼ်းမျၢတ်ႉၼၢႆႇၶဝ် ၶဝ်ႈပၢင်တိုၵ်းယူႇယၢမ်းလဵဝ်ၼႆႉ တွၼ်ႈတႃႇတေလႆႈသုၼ်ႇတႅပ်းတတ်းႁင်းၶေႃတဵမ်ထူၼ်ႈ ဢၼ်ပဵၼ် ၶွၼ်ႇၾႅတ်ႇတရေးသျိၼ်းၼၼ်ႉၶႃႈဢေႃႈ။ မူႇဝႃႇတ ၶွၼ်ႇၾႅတ်ႇတရေးသျိၼ်းၼႆႉ လူင်ပွင်ၸိုင်ႈၼေႇပျီႇတေႃႇ ဢမ်ႇမီးသုၼ်ႇၶဝ်ႈၸဵမ်ၸွမ်းတႄႉတႄႉ၊ လီလီၸႃႉၸႃႉ ယၢပ်ႇယၢပ်ႇငၢႆႈငၢႆႈ။ ၵမ်ႈၸမ်ႈမႃး မိူင်းရၶႅင်ႇၵေႃႈ ရၶႅင်ႇၶဝ် တေၶတ်းသၢင်ႈၵုမ်းၵေႃႇႁဵတ်းသၢင်ႈၵႂႃႇႁင်းၵူၺ်း။ ပိူင်ယၢင်ႇမၼ်းတႄႉ မိူၼ်ၼင်ႇဝႃႉလႄႈ မိူင်းလႃးၶဝ်လႆႈဝႆႉၼၼ်ႉၶႃႈဢေႃႈ။ ဢမ်ႇၽၢတ်ႇဢွၵ်ႇမိူင်းႁူမ်ႈတုမ်သေတႃႉ ဢမ်ႇတၢပ်ႈလူဝ်ႇၸွမ်းမၢႆမီႈပၵ်းပိူင်ၼေႇပျီႇတေႃႇတမ်းပၼ်၊ မီးလၵ်းမိူင်းႁင်းၵူၺ်း၊ လၢႆးဢုပ်ႉပိူင်ႇၶဵၼ်တႅမ်ႈဢဝ်ႁင်းၵူၺ်း၊ မီးလုမ်းတႅပ်းတတ်းတြႃးႁင်းၵူၺ်း၊ မီးတပ်ႉသိုၵ်းၵႅၼ်ႇၶႅင်ႁင်းၵူၺ်း၊ မီးၸုမ်းတႃႇမၼုတ်ႈႁင်းၵူၺ်း၊ ပၢႆးပိင်ႇၺႃႇၵေႃႈ မီးသုၼ်ႇၸတ်းၽႅၼ်ႁင်းၵူၺ်း၊ ၵၢၼ်တႃႇငိုၼ်းတွင်းၵေႃႈ ႁႃႁင်းၵူၺ်း၊ လႆႈမႃးၵေႃႈ ဢမ်ႇလူဝ်ႇသႂ်ႇၶွၼ်ႇ ဢမ်ႇလူဝ်ႇသၢင်ႈၶွၼ်ႇၸူး လူင်ပွင်ၸိုင်ႈသုၼ်ၵၢင် ဢၼ်ဝႃႈ ပႁူဝ်ဢသူဝ်းယႃႉ ဢမ်ႇလူဝ်ႇသၢၵ်ႈၶွၼ်ႇထိုင်ၼေႇပျီႇတေႃႇ၊ ႁႃလႆႈၵႃႈႁိုဝ်ၵေႃႈ ၶဝ်ႈထူင်ၶဝ်ႈတွင်းႁင်းၸဝ်ႈၵဝ်ႇ၊ ဢဝ်ၵၢင်ၸႂ်ၸဝ်ႈၵဝ်ႇ ၸႂ်ႉၸၢႆႇလွတ်ႈလႅဝ်းႁင်းၵူၺ်း။ ၸႃႉၵႂႃႇၸိူဝ်းၼႆႉ ႁွင်ႉဝႃႈ ၶွၼ်ႇၾႅတ်ႇတရေးသျိၼ်း ၶွၼ်ႇၾႅတ်ႇတရႄႇ ၼႆၶႃႈဢေႃႈ။ တေလႆႈဝႃႈ လူင်ပွင်ၸိုင်ႈၼေႇပျီႇတေႃႇ ဢမ်ႇမီးသုၼ်ႇၶဝ်ႈၸဵမ်ၸွမ်းသင်တႄႉတႄႉ။ ၶွၼ်ႇၾႅတ်ႇတရႄႇၼႆႉ ဢၼ်လၢၵ်ႇလၢႆးမၼ်းထႅင်ႈတႄႉ ဝၼ်းၼိုင်ႈ သင်ၸိူင်ႉဝႃႈ ၶႂ်ႈၽၢတ်ႇဢွၵ်ႇၼႂ်းမိူင်းႁူမ်ႈတုမ်ၵေႃႈ မီးသုၼ်ႇၽၢတ်ႇဢွၵ်ႇလႆႈၼၼ်ႉၶႃႈဢေႃႈ။ ၵမ်းၼႆႉ ႁဝ်းၶႃႈဝၢႆႇတူၺ်းၽၢႆႇ ၾႅတ်ႇတရႄႇယူႇၼီႇယၼ်ႇ ၾႅတ်ႇတရႄႇမိူင်းၽွမ်ႉႁူမ်ႈ ဢမ်ႇၼၼ်ၵေႃႈ ၾႅတ်ႇတရႄႇယူႇယူႇ ဝႃႈၼႆသေၶႃႈလႄႈ။ မူႇဝႃႇတဢၼ်ၼႆႉတႄႉ ၼႂ်းၵမ်ႇၽႃႇၼႆႉ ဢဝ်ႁဵတ်းလၵ်းမိူင်းသေ ပိူၼ်ႈဢွၼ်ၵၼ်ၸႂ်ႉၼမ်။ မူႇဝႃႇတဢၼ်ၼႆႉၼႆႉ ပွင်ႇဝႃႈ ၸႅၵ်ႇၽေဢႃႇၼႃႇၵၼ်သေ ဢုပ်ႉပိူင်ႇၼၼ်ႉၶႃႈဢေႃႈ။ လၢႆးဢုပ်ႉပိူင်ႇ မၢႆမီႈ ၽၢၼ်ႇတႃႇငိုၼ်းတွင်း ယူႇတီႈလူင်ပွင်ၸိုင်ႈသုၼ်ၵၢင် ဢမ်ႇၼၼ်ၵေႃႈ ယူႇတီႈလူင်ပွင်ၸိုင်ႈၼေႇပျီႇတေႃႇ ၸတ်းၽႅၼ်တမ်းဝၢင်းပၼ်။ တေလႆႈဝႃႈ ဢႃႇၼႃႇတႃႇၸႄႈမိူင်းၼႆႉ ဢမ်ႇမီးသုၼ်ႇတႅပ်းတတ်းႁင်းၵူၺ်းသဵင်ႈ။ ႁႃလႆႈငိုၼ်းတွင်းမႃးၵေႃႈ တေလႆႈသၢင်ႈၶွၼ်ႇထိုင်ၼေႇပျီႇတေႃႇ။ ၶေႃႈလမ်ႇလွင်ႈမၼ်း တီႈလွင်ႈယႂ်ႇမၼ်း လူင်ပွင်ၸိုင်ႈသုၼ်ၵၢင် ပႁူဝ်ဢသူဝ်းယႃႉ တႅပ်းတတ်းပၼ်၊ ဢမ်ႇမီးသုၼ်ႇတင်ႈတပ်ႉသိုၵ်းႁင်းၵူၺ်း။ ပၢႆးပိင်ႇၺႃႇ ၽၢႆႇႁူမ်ႇလူမ်ႈ ပိူင်ယၢင်ႇမၼ်း မိူၼ်ၼင်ႇ တမ်ႇၼူတ်ႇ ယႄး ၸိူဝ်းၼႆႉ ဢမ်ႇမီးသုၼ်ႇၸတ်းၽႅၼ်ႁင်းၵူၺ်း။ ပၢႆးပိင်ႇၺႃႇ တေလႆႈဢဝ်လူင်ပွင်ၸိုင်ႈၼေႇပျီႇတေႃႇ ၸတ်းၽႅၼ်တမ်းဝၢင်းပၼ်။ သမ်ႉထႅင်ႈ ဢမ်ႇမီးသုၼ်ႇၽၢတ်ႇဢွၵ်ႇ ၼႂ်းမိူင်းႁူမ်ႈတုမ်ၼႆႉၶႃႈ။ တေလႆႈႁၼ်ဝႃႈ ဢၼ်ထုၼ်းမျၢတ်ႉၼၢႆႇၶဝ် ၶႂ်ႈလႆႈၼၼ်ႉ ပဵၼ် ၶွၼ်ႇၾႅတ်ႇတရေးသျိၼ်း ၶွၼ်ႇၾႅတ်ႇတရႄႇၶႃႈဢေႃႈ။ ၾႅတ်ႇတရႄႇယူႇယူႇတႄႉ ၶဝ်ဢမ်ႇၶႂ်ႈလႆႈ ဝႃႈၼႆၶႃႈ။ တႆးႁဝ်းၶႃႈလူး ၶႂ်ႈလႆႈၸိူင်ႉႁိုဝ်ၶႃႈလႃႇ။ ၶႂ်ႈလႆႈ ၶွၼ်ႇၾႅတ်ႇတရေးသျိၼ်းႁႃႉ၊ ဢမ်ႇၼၼ်ၵေႃႈ ၶႂ်ႈလႆႈ ၾႅတ်ႇတရႄႇယူႇယူႇၵူၺ်းႁႃႉၼႆ ပႆႇၸႅင်ႈလႅင်းၵၼ်လီၶႃႈ။ ၽူႈဢွၼ်ႁူဝ်တႆးႁဝ်းၵေႃႈ တိုၵ်ႉပဵၼ် ဢၢႆႈဝႃႈသီႇ ဢီႇဝႃႈၽဝ်ယူႇ။ ၽူႈဢွၼ်ႁူဝ်တႆးႁဝ်းၵေႃႈ မၼ်းၼမ်ၼႃႇ၊ တေဢဝ်ၵေႃႉလႂ်ပဵၼ်ယႂ်ႇတႄႉတႄႉၵေႃႈ ဢမ်ႇပႆႇႁူႉ။ သြႃႇၼမ်ၼႆႉ ၽွၼ်းၸႃႉမၼ်းတႄႉ သြႃႇမျႃးတႃႇတီႈ သြႃႇၼမ်ၵေႃႈ တပႄးႁူဝ်ၶႆႈ။ ၽူႈဢွၼ်ႁူဝ်တႆးႁဝ်း တေဢွၼ်ႁဝ်း တေဢွၼ်ၸိူဝ်ႉၶိူဝ်းတႆးႁဝ်းၵႂႃႇ သဵၼ်ႈတၢင်းလႂ်၊ တေၶဝ်ႈလုၵ်းလဝ်ႁႃႉ၊ တေဢွၼ်တူၵ်းႁႃႉတူၵ်းတၢတ်ႇႁႃႉ၊ ဢမ်ႇၼၼ်ၵေႃႈ တေပႂ်ႉၸွမ်းလင်ပိူၼ်ႈၵူၺ်းႁႃႉၼႆ တမ်ႉပႆႇသဵင်ႈလႅင်းတႄႉတႄႉလူးၵွၼ်ႇၶႃႈ။ ၽူႈဢွၼ်ႁူဝ်တပ်ႉသိုၵ်းရၶႅင်ႇ ထုၼ်းမျၢတ်ႉၼၢႆႇၶဝ်တႄႉ မူႇဝႃႇတၶဝ် ဢၼ်ၶဝ်ၶႂ်ႈလႆႈၶႂ်ႈပဵၼ်ၼၼ်ႉ တမ်းၼႄ ၵူၼ်းတင်းၵမ်ႇၽႃႇ လႆႈႁူႉသႅင်လီၼႃႇယဝ်ႉ။ ထုၼ်းမျၢတ်ႉၼၢႆႇၶဝ်ၼႆႉ ပိူဝ်ႈဝႃႈ တိုၵ်ႉပဵၼ်ၵူၼ်းၼုမ်ႇၵူၼ်းလႅတ်းယူႇလႄႈ ပၢႆးဝူၼ်ႉၵေႃႈ ႁူႉတိုၼ်းတေလႅတ်း ႁူႉတိုၼ်းတေလႅၼ်ႈၼႃႈပိူၼ်ႈယူႇတႃႇသေႇယဝ်ႉ။ ပိူဝ်ႈၼၼ်လႄႈ ၸွမ်းၼင်ႇတၢင်းၶတ်းၸႂ်ၶဝ် ပၢႆးႁူႉ ပၢႆးဝူၼ်ႉၶဝ်လႄႈ ယိူင်းဢၢၼ်းၶဝ်မီးၼၼ်ႉ ဢမ်ႇႁိုင်ဝၼ်းၼိုင်ႈ ႁူႉတိုၼ်းတေထိုင်ယူႇဢမ်ႇႁၢင်ႉ။ ၸွမ်းၼင်ႇတၢင်းယိူင်းဢၢၼ်းၶဝ်မီးၼၼ်ႉ ႁႂ်ႈၸူးထိုင်သေၵမ်းၼႆ ယူႇတီႈပဵၼ်တႆးၵေႃႉၼိုင်ႈသေ လွမ်ၶွႆ လွမ်ဢၢမ်း လွမ်ယွၼ်းသူးပၼ်ယူႇ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉ မီးၼႆၵူၺ်းၶႃႈ။ ယူႇလႂ်ၵေႃႈ ႁႂ်ႈလွတ်ႈၽေးၶဵၼ်ၵၼ်ၵူႈၵေႃႉသေၵမ်း။ မႂ်ႇသုင်တင်းသဵင်ႈၶႃႈ။